ၽွင်းမိူဝ်ႈၸႂ်ဢွၼ်ႇ မူၼ်ႈသွၼ်ၶဝ်တႂ်ႈလေႃးၽႃႉ ယူႇလိုၵ်ႉယူႇတၼ် ၵႆယၢၼ်လွင်ႈတၢင်းၵမ် ၵုမ်ႇမေႃသူးတွင်းလႆႈၵိၼ်ဢိမ်ႇ ၸေႇၸၼ်လွင်ႈသိူဝ်းၸႂ် ဝႃႈၸၢင်ႈၶိုၼ်ႈၶႅၼ်ႇ ၶႅၼ်ႇႁူဝ်သေတူဝ် မိူဝ်ႈလႆႈၵွၵ်းမႃးယဝ်ႉ။ ၸၢတ်ႈဝၼ်းၼႆႉ မီးတၢင်းထၢၵ်ႈထႅမ်ပႃႇရမီႇ ၵူၺ်းႁူႉမူၼ်ႈၵျေႃႇ ႁႂ်ႈၼင်ႇၸႂ်သဝ်းတေႃးသႃႇ ဢုမ်ႇဝူၼ်ႉယူႇၵႂၢင် ႁႃဢၼ်တေပဵင်းၸႂ် ၵုမ်ႇႁၢႆႉ မိူၵ်ႈၸွမ်းသဵၼ်ႈၸႂ်ဢွၼ်ႇ ပုၼ်ႈတႃႇၵဝ်ၼႆႉၵေႃႉလဵဝ် ၵဝ်ၼႆႉၵဝ်ယူႇ တိုဝ်ႉတၼ်းသေၸွမ်းတၢင်းၸႂ်သဝ်းဢဝ်ၼၼ်ႉ။ ႁိုဝ်ဢၼ်ႁႂ်ႈ ဢွၵ်ႇပူၼ်ႉလႆႈၼႂ်းတီႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ လွင်ႈတၢင်းသဵင်ႈၶႃႈ။ ဢၼ်ၼၢင်းသုၼ်း တၵ်းသိုပ်ႇပၼ်ၸိုဝ်ႈပေႃႈလုင်းဢိၼ်းၶႃႈ။ ၼႆႉၶႃႈ ၸိုဝ်ႈသြႃႇလႃႉထုၼ်းၼႆႉၶႃႈ၊ သြႃႇၸႃႇလႃႉထုၼ်း ၸရေးလႃႉထုၼ်း ၵေႃႈဝႃႈယူႇ ပဵၼ်ႁူဝ်ၼႃႈ တႄႉၵေႃႈ မႃးထၢၼ်ႇၵဵင်းတုင်ၶႃႈၼေႃႈ။ တင်းသဵင်ႈၼႆႉ မႃးၶႃႈ ၵူၼ်းပၢၵ်ႇသၢဝ်းၶႃႈ မိူဝ်ႈလဵဝ်။ ဢၼ်တေမႃးတၢင်းလင်ၵေႃႈ ၶဝ်ၸဝ်ႈတေမႃးထႅင်ႈဢိတ်းမႃးၼႆၶႃႈ။ ၶဝ်ပဵၼ်ၶႅမ်ႉယဝ်ႉၶႃႈ။ ႁဝ်းၶႃႈ မိူဝ်ႈဝႃး ဢွၵ်ႇမႃးတၢင်းၸၢႆးလီႉ ၶိုၼ်ႈမိူင်းၼၼ်ႉ မိူင်းသူႈၶႃႈ ၶႃႈဝႃႈ။ မိူဝ်ႈၼႆႉ လုၵ်ႉမိူင်းသူႈမႃးၶႃႈ။ ၶႃႈ လုၵ်ႉတၢင်းၵဵင်းတုင်မႃး မိူဝ်ႈဝႃး မႃးၼွၼ်းမိူင်းသူႈၶႃႈ။ မိူဝ်ႈၼႆႉ ႁွတ်ႈမႃးၽႅဝ်တီႈမိူင်းဝဵင်းမိူင်းၼွင်ၼႆႉၶႃႈဢေႃႈ။ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးၸၢၵ်ႇမိူင်းၼွင်ၼႆႉ ၶႃႈၸူမ်းသိူဝ်း လႆႈႁွတ်ႈသီႇၵမ်းသဵင်ႈၶႃႈ။ လႆႈမႃးႁွတ်ႈၼႆႉၵေႃႈ ယိၼ်းၸူမ်းသိူဝ်းၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် မႂ်ႇသုင်။ ဢမ်ႇပဵၼ်လႆႈသမႃႇထိ ၵႆယၢၼ်သေတၢင်းႁူႉပိင်ႇၺႃႇ ပဵၼ်ပႅတ်ႈၵူၼ်းပွမ်။ ဢူဝ်ႈ လေႃးၽ တေႃးသ မေႃးႁ မႃးသုမ်ႇငမ်းႁူဝ် ဢမ်ႇၵမ်ပၼ်သိၼ်သီႇလ ဢမ်ႇပဵၼ်လႆႈသမႃႇထိ ၵႆယၢၼ်သေတၢင်းႁူႉပိင်ႇၺႃႇ ပဵၼ်ပႅတ်ႈၵူၼ်းပွမ်။ လဵဝ်မႃးၽႅဝ်လဵဝ်ၼႆႉ မႃးၽႅဝ်တီႈၼႂ်းပၢင်ပွႆးၼႆႉလႃႈၶႃႈ မိူင်းၼွင်ၶႃႈ။ မႃးပဵၼ်မုၵ်ႉပဵၼ်ၸုမ်း မႃးၼမ်တႄႉတႄႉၶႃႈ၊ မႃးၵူၼ်းပၢၵ်ႇပၢႆၶႃႈ၊ ၶႅမ်ႉၼႆဢေႃႈၶႃႈ၊ ၸူမ်းသိူဝ်းဢေႃႈၶႃႈ။ သင်ယူႇမဝ်မၢင် လိုမ်းပႅတ်ႈတႃႇၼႃႉ လွင်ႈတၢင်းလူႇ ၵုသူဝ်ႇလီၼႆႉ ဢမ်ႇယူႇၸမ်ႁဝ်းလႆႈ။ တၢင်းတုၵ်ႉမႆႈၵိၼ်ၸႂ် ၵွပ်ႈၵဝ်ယၢၼ်။ ပေႃႈလုင်း ဢွၼ်တၢင်းသုတ်း ၵပ်းသိုပ်ႇပၼ်ၸိုဝ်ႈပေႃႈလုင်းဢိၼ်းၶႃႈ။ ဢေႃႈ လုင်းႁဝ်းၸိုဝ်ႈလုင်းဢေးမွင်ႇၶႃႈဢေႃႈ။ မိူင်းၸေႇလၢၼ်ႇမႃးၶႃႈ။ ဢေႃႈၶႃႈ ဢဵၼ်ႁႅင်းမႃးလၢႆၵေႃႉၶႃႈ။ မႃး 78 ၵေႃႉၶႃႈ။ ၸဝ်ႈၶၢင်ၶႃၶႃႈဢေႃႈ။ ဢေႃႈၶႃႈ ၶၢဝ်ၶဝ် မီး 78 ၶႃႈဢေႃႈ။ ဢေႃႈ။ ဢေႃႈ။ ယိၼ်းၸူမ်းၶႃႈဢေႃႈ။ လႆႈမႃးၶဝ်ႈပွႆးမိူင်းၼွင်ဢေႃႈ ယိၼ်းၸူမ်းၶႃႈ။ တေယူႇၸူမ်းၼႂ်းသင်ႇသႃႇရႃႇ ႁွတ်ႈသုတ်းၸူဝ်ႈ။ ယွၼ်းသူးပဵၼ်ဢၼ်တဵမ် ၵွပ်ႈၵဝ်လုၵ်ႈၽၢႆႇသီႇလႃႉသိၼ်ထမ်း ၵေႃႈယိပ်းမၼ်ႈတြႃးယဵၼ် တေလွတ်ႈဢပႃႇယႃႇ တိုၼ်းဢမ်ႇမီးၽေးၶဵၼ်။ သင်ဢမ်ႇသူင်သေ လိုမ်းလွင်ႈၽႃႇဝၼႃႇတြႃးၸိုင် ၼိပ်ႉပၢၼ်ႇတီႈယဵၼ် ဢမ်ႇၵႂႃႇထိုင်ၸူးလႆႈ။ ဢၼိၵ်ႉၸ တုၵ်ႉၶၼ်ႇ ပႃးၸဵမ်ဢၼတ်ႉတႃႇ ဢမ်ႇလွတ်ႈၵႂၢင်ႈယဝ်ႉယူဝ်ႉ။ ပေႃးၵျၢင်ႉလႆႈတြႃးယဵၼ် ၽၵ်းတူၼိပ်ႉပၢၼ်ႇ ၽုၺ်ႇပႂ်ႉထႃႈႁဝ်းသူ။ သင်ယူႇမဝ်မၢင် လိုမ်းပႅတ်ႈတႃႇၼႃႉ လွင်ႈတၢၼ်းလူႇ ၵုသူဝ်ႇလီၼႆႉ ဢမ်ႇယူႇၸမ်ႁဝ်းလႆႈ။ တၢင်းတုၵ်ႉမႆႈၵိၼ်ၸႂ် ၵွပ်ႈၵဝ်ယၢၼ်ၶၢတ်ႇတႃႇၼႃႉ လွင်ႈတၢၼ်း တၢင်းမီးမၵ်းသိူဝ်းယဵၼ် ပဵၼ်ၵွပ်ႈၸေႇတၼႃႇ ၸိုၼ်ႈသႂ်ၸၢတ်ႈၵွၼ်ႇႁိုဝ်။ သင်ဢမ်ႇၵမ်သေ ႁၢမ်းလွင်ႈသိၼ်သီႇလတြႃးၸိုင် တေယူႇၸူမ်းၼႂ်းသင်ႇသႃႇရႃႇ ႁွတ်ႈသုတ်းၸူဝ်ႈ။ ယွၼ်းသူးပဵၼ်ဢၼ်တဵမ် ၵွပ်ႈၵဝ်လုၵ်ႈၽၢႆႇသီႇလႃႉသိၼ်ထမ်း ၵေႃႈယိပ်းမၼ်ႈတြႃးယဵၼ် တေလွတ်ႈဢပႃႇယႃႇ တိုၼ်းဢမ်ႇမီးၽေးၶဵၼ်။ သင်ဢမ်ႇသူင်သေ လိုမ်းလွင်ႈၽႃႇဝၼႃႇတြႃးၸိုင် ၼိပ်ႉပၢၼ်ႇတီႈယဵၼ် ဢမ်ႇၵႂႃႇထိုင်ၸူးလႆႈ။ ဢၼိၵ်ႉၸ တုၵ်ႉၶၼ်ႇ ပႃးၸဵမ်ဢၼတ်ႉတႃႇ ဢမ်ႇလွတ်ႈၵႂၢင်ႈယဝ်ႉယူဝ်ႉ။ ပေႃးၵျၢင်ႉလႆႈတြႃးယဵၼ် ၽၵ်းတူၼိပ်ႉပၢၼ်ႇ ၽုၺ်ႇပႂ်ႉထႃႈႁဝ်းသူ။ ပေႃးၵျၢင်ႉလႆႈတြႃးယဵၼ် ၽၵ်းတူၼိပ်ႉပၢၼ်ႇ ၽုၺ်ႇပႂ်ႉထႃႈႁဝ်းသူ။ သေၵွၼ်ႇ ၵႃႈလႆႈယွၼ်ႇၸႂ်ယဝ်ႉ လပ်းၶွပ်ႈတႃ။ ဢေႃႈ ပေႃးဝူၼ်ႉၸိုင် ၶွင်ၵဝ်ဢၼ် ၸႂ် လုၵ်ႉၼႃးၵၢၼ်မႃးၼႄႇ။ ဢေႃႈၶႃႈ ဢဵၼ်ႁႅင်းမႃးၵႃႈၶႃႈ။ တင်းမူတ်းၶႃႈ။ မိူဝ်ႈလဵဝ် ဢၼ်ႁွတ်ႈမႃးၼႆႉလႄႈ မီးသၢမ်လမ်းဢေႃႈ၊ တၢင်းလင်ၵေႃႈ တေမႃးထႅင်ႈ။ ဢေႃႈၶႃႈ ဢေႃႈၶႃႈ။ မိူဝ်ႈၽုၵ်ႈၵေႃႈ တေမႃးထႅင်ႈဢေႃႈ။ ဢေႃႈၶႃႈ။ သင်ၼေႃႈ။ ပေႃးမွၵ်ႈ 200 လႆႈမီးယူႇၶႃႈ။ တီႈႁၢၼ်ႉမီးႁႃႈပႃးၶႃႈ။ ၼႂ်းၶၢဝ်ႇ ၼႂ်း 10 မႄႈ 13 ပႃး။ သၢမ်ပႃး။ ဢေႃႈ ၸၢႆးၶႃႈလူး။ ၸၢႆးယိင်းၼႆႉ သၢမ်လႆႈၶႃႈ။ ဢေႃႈ ၼၼ်ႉပဵၼ်ၶွင်ၼေႃႈ။ တင်းမူတ်းၵႃႈၶႃႈၼႃႇ။ 120 ပၢႆ 127 ဢႃႈ။ 127။ ဢေႃႈ ၼႆႉ ၸွမ်းၽြႃး။ ဢေႃႈ ဢူးမုၼ်း။ ဢေႃႈ ၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းၼၢင်းၶႃႈ ၵူႈၸႄႈၵၢင်ၵူႈမူၼ်းၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ႁႂ်ႈယူႇလီမီးငိုၼ်းၼႆၶႃႈ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ လူဝ်ႇၸီႇဝဵင်းၵုၼ်ႁဵင်မႃးၶႃႈ။ 59 ၵေႃႉၶႃႈ။ တေႃႇငၢႆးလီၵျေႃႇၶႃႈ ၸူမ်းသိူဝ်းၶႃႈ။ ႁူမ်ၸူမ်းႁပ်ႉတွၼ်ႈယူႇတိၵ်းတိၵ်းၶႃႈ။ ဢေႃႈ ဢေႃႈၶႃႈ ယိၼ်းၸူမ်းဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ Karaṇīyamatthakusalena yantaṃ santaṃ padaṃ abhisamecca. Sakko ujū ca suhujū ca suvaco cāyassa mudu anatimānī. Santussako ca subharo ca appakicco ca sallahukavutti. Santindriyo ca nipako ca appagabbho kulesu ananujito. Na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu sabbe sattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā. Dīghā vā ye mahantā vā majjhimā rassakāṇukathūlā. Diṭṭhā vā ye va adiṭṭhā ye ca dūre vasanti avidūre. Bhūtā vā sambhavesī vā sabbe sattā bhavantu sukhitattā. မႂ်ႇသုင်ၶႃႈ ပီႈဢၢႆႈ။ မႂ်ႇသုင်ၶႃႈ။ ဢေႃႈၶႃႈ ၸိုဝ်ႈဝႃႈၶႃႈ။ ပီႈၸၢႆးဢီးၶႃႈ။ ဢေႃႈ လုၵ်ႉမိူင်းလႂ်မႃးၶႃႈ ပီႈဢၢႆႈ။ ဝဵင်းမိူင်းၼၢႆးၶႃႈ။ မွၵ်ႈ 10 လမ်းၶႃႈယဝ်ႉ။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႄႈပႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၸိုဝ်ႈဝႃႈၶႃႈ။ ဢေႃႈ ပႃႈမုၼ်းၶႃႈ။ ဢေႃႈၶႃႈ လုၵ်ႉမိူင်းလႂ်မႃးၶႃႈ။ လုၵ်ႉၵုၼ်ႁဵင်မႃးၶႃႈ။ ၼေႃႈ။ ဢေႃႈ မႃးၼမ်ဢေႃႈ ၼႂ်းၵႃးႁဝ်းၶႃႈၼႆႉ မီး 30 ပၢႆသွင်ၼႆၶႃႈဝႃႈ။ ဢေႃႈ မႂ်ႇသုင်ၶႃႈ မႄႈထဝ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လုၵ်ႉမိူင်းလႂ်မႃးၶႃႈ မႄႈထဝ်ႈ။ လုၵ်ႉမိူင်းၼၢႆးမႃးၶႃႈ။ ဢေႃႈ ယိၼ်းပျေႃႇယိၼ်းသိူဝ်းၼႃႇၶႃႈ။ ဢမ်ႇၼင်ႇလႆႈႁၼ်မိူင်းၼိပ်ႉပၢၼ်ႇၼႃႇၶႃႈၵူၺ်း ၸၢႆးဢိူၺ်း။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈ ယိၼ်းလီယိၼ်းၸူမ်း။ ဢေႃႈၶႃႈ။ သႃႇထု သႃႇထု။ လုၵ်ႉမိူင်းလၢင်းၶိူဝ်းၼမ်ႉသၢႆးၶႃႈ။ ဢေႃႈၶႃႈ။ ဢေႃႈ ၼႃးၵုင်းၼမ်ႉသၢႆးၶႃႈၼႆႉ တေမႃးမွၵ်ႈ 150 ၼႆၶႃႈ။ ယၢမ်းၽႅဝ်ၵေႃႈ သိူဝ်းၸႂ်ၼႃႇႁႃႉ။ သိူဝ်းၸႂ်ၼႃႇႁႃႉ။ ဢေႃႈ ဢဝ်မႃးတၢင်းယႃႇပေတႃႉၵေႃႈ သိူဝ်းၸႂ်ၼႃႇ။ Na paro paraṃ nikubbetha nātimaññetha katthaci naṃ kañci. Byārosanā paṭighasanā nānāmanassa dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe. Evampi sabbabhūtesu mānasambhāvaye aparimāṇaṃ. ca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhaṃ caraṃ nisinno vā sayāno vā yāvatassa vigatamiddho. Etaṃ satiṃ adhiṭṭheyya brahmametaṃ vihāraṃ idhamāhu. မႂ်ႇသုင်ၶႃႈပီႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်။ လုၵ်ႉၵမ်ႇမထၢၼ်း တိုၵ်ႉလႆႈမႃး မူႇၶႃႈၼေႃႈ။ ဢေႃႈ လၢင်းၶိူဝ်းဢေႃႈ။ ဢေႃႈ မိူင်းပၼ်ႇၶႃႈ။ ဢေႃႈၶႃႈ ဢေႃႈၶႃႈ။ သီႇလမ်းဢေႃႈ။ ဢေႃႈၶႃႈ မႃးသွင်လမ်း မၼ်းတၢင်းၶႃႈ။ ပရထၢၼ်းၽြႃး ႁူမ်ႈၵတ်းယဵၼ် ဝဵင်းတူၼ်ႈတီးၶႃႈဢေႃႈ။ ႁႅင်းလေႃးလေႃးသေတႄႉ ႁဝ်းၶႃႈ မီးၵၼ်ၸဵတ်းၵေႃႉၶႃႈ။ တၢင်းလင်တႄႉ မႃးမွၵ်ႈပၢၵ်ႇပၢႆဢေႃႈ။ မႃး ၸွင်ႇမီးတၢင်းယၢပ်ႇၽိုတ်ႇၼႃႇ။ မီးတၢင်းယၢပ်ႇၽိုတ်ႇသင်ၶႃႈ ၶႅမ်ႉလႅဝ်လီၼႃႇ။ မိူင်းပၼ်ႇၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မႆႉတိုၵ်းမႆႉၼိဝ်ႉၶႃႈ။ ဢေႃႈၶႃႈ။ ဢေႃႈ ႁဝ်းၶႃႈ မႃးႁႃႈၵေႃႉၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မႃးထႅင်ႈတၢင်းလင်ၼမ်ဢေႃႈ။ ဢူဝ်း ၸူမ်းသိူဝ်းၼႃႇၶႃႈ လီပျေႃႇၼႃႇဢေႃႈ။ တၢင်းမႃးၵေႃႈ ၶႅမ်ႉလႅပ်ႈဝႆႉၶႃႈ။ တႄႇၵုင်းမူၼ်းၶႃႈ။ တႄႇၵုင်းမူၼ်း မိူင်းၼႆႉ။ မႂ်ႇသုင်ၶႃႈပီႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸိုဝ်ႈဝႃႈႁိုဝ်ၶႃႈၼေႃႈ။ လုင်းယူႇၶႃႈ။ လုင်းၼၢႆးၶႃႈ။ ၶႅမ်ႉလႅပ်ႈတင်းသဵင်ႈၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီယိၼ်းၸူမ်းၶႃႈ။ ဢေႃႈ မႂ်ႇသုင်ၶႃႈ။ သီလပႃႇရမီႇသမပၼ်ႇၼေႃး သီလဢုပပႃႇရမီႇသမပၼ်ႇၼေႃး သီလပရမတ်ႉထပႃႇရမီႇသမပၼ်ႇၼေႃး မဵတ်ႉတႃႇ မႆႉတြီႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇပႃႇရမီႇသမပၼ်ႇၼေႃး ဢိတိပိသေႃး ၽၵဝႃႇ ၼဵၵ်ႉၶမ်ႇမပႃႇရမီႇသမပၼ်ႇၼေႃး ၼဵၵ်ႉၶမ်ႇမဢုပပႃႇရမီႇသမပၼ်ႇၼေႃး ၼဵၵ်ႉၶမ်ႇမပရမတ်ႉထပႃႇရမီႇသမပၼ်ႇၼေႃး မဵတ်ႉတႃႇ မႆႉတြီႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇပႃႇရမီႇသမပၼ်ႇၼေႃး ဢိတိပိသေႃး ၽၵဝႃႇ ပိၺ်ႇၺႃႇပႃႇရမီႇသမ ဢိတိပိသေႃး ၽၵဝႃႇ ၶၼ်ႇတိပႃႇရမီႇသမပၼ်ႇၼေႃး ၶၼ်ႇတိဢုပပႃႇရမီႇသမပၼ်ႇၼေႃး ၶၼ်ႇတိပရမတ်ႉထပႃႇရမီႇသမပၼ်ႇၼေႃး မဵတ်ႉတႃႇ မႆႉတြီႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇပႃႇရမီႇသမပၼ်ႇၼေႃး ဢိတိပိသေႃး ၽၵဝႃႇ သၸ်ႉၸႃႇပႃႇရမီႇသမပၼ်ႇၼေႃး သၸ်ႉၸႃႇဢုပပႃႇရမီႇသမပၼ်ႇၼေႃး သၸ်ႉၸႃႇပရမတ်ႉထပႃႇရမီႇသမပၼ်ႇၼေႃး။ မႂ်ႇသုင်ၶႃႈပီႈ။ မႂ်ႇသုင်လုၵ်ႈဢိူၺ်း။ လုၵ်ႉၵမ်ႇမထၢၼ်း တိုၵ်ႉလႆႈမႃး ဢမ်ႇၶႃႈၼေႃႈ။ ဢမ်ႇပၼ်ႇလုၵ်ႈ။ ဢူၺ်း ၵၢင်ၸႂ်ၵျေႃႇၼႃႇ ၶိုၼ်းၸႃႉဝႆႉ တီႈမိူဝ်ႈပီၵၢႆၵမ်းယူႇ တႃႇတေမႃးၼႃႇ။ ဢေႃႈ မိူင်းပၼ်ႇမႃးၶႃႈ။ ဢေႃႈၶႃႈ ဢေႃႈၶႃႈ။ ၸွမ်းတႃႈၸွမ်းတၢင်း ၵႂႃႇငၢႆႈမႃးလူမ်ႈၶႃႈၼေႃႈ။ ဢေႃႈ ၸွမ်းတႃႈၸွမ်းတၢင်းၵေႃႈ ၶႅမ်ႉလႅပ်ႈ ၵူႈၸိူဝ်ႉၵူႈမဵဝ်း ၵူႈမီးလၢႆၼႃႇ။ ဢေႃႈ ၵေႃႈၼႆႉ ၵၢင်ၸႂ်ၵေႃႈ ၸူမ်းသိူဝ်း တေမိူဝ်း မိူဝ်းသိူဝ်းၼေႃႈ။ မႂ်ႇသုင်ၶႃႈ ၸဝ်ႈသၢင်ႇ။ မႂ်ႇသုင်ၶႃႈ။ ဢေႃႈၶႃႈ လုၵ်ႉၵမ်ႇမထၢၼ်း တိုၵ်ႉလႆႈမႃး ဢမ်ႇၶႃႈၼေႃႈ။ ဢေႃႈ ၵမ်ႇမထၢၼ်း ၵလေႃး ပဵၼ်ၼႆပဵၼ်။ ဢေႃႈၶႃႈ ဢေႃႈၶႃႈ။ ၵလေႃး ပဵၼ်ၼႆပဵၼ်။ ဢေႃႈၶႃႈ ၸွမ်းတႃႈၸွမ်းတၢင်း ၵႂႃႇငၢႆႈမႃးလီယူႇၶႃႈၼေႃႈ။ မႃးလီဢႃႈ ငၢႆႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ၼမ်ၼႃႇ ပႆႇမႃး။ ပီႈၼွင်ႉလွႆႁဝ်း မႃးလၢႆၵေႃႉၶႃႈ။ ၼမ်ၼႃႇ 80 ၵေႃႉ မႃး မႃး။ ၵႃးမီးလၢႆလမ်းၶႃႈ။ ၵႃးမီးသွင်လမ်း။ သွင်လမ်း 80 ၵေႃႉၼေႃႈ။ 80 ၵေႃႉ ထူဝ်းသၢမ်လမ်း။ ၶူဝ်လမ်ၵူၺ်းၼေႃႈ။ ထူဝ်းသၢမ်လမ်း။ ၸႂ်ႈ ၶူဝ်လမ်ၼႆႉ ပီႈၼွင်ႉလွႆၵေႃႈမႃး တႆးၵေႃႈတေမႃးယူႇ။ ဢဝ်ၵႃးမႃးထႅင်ႈလၢႆလမ်း။ ၵႃးတႆးမီးသွင်လမ်းၼႆႉၵေႃႈ ထူဝ်းတေမႃးသၢမ်လမ်း။ ထူဝ်းတေမႃးသၢမ်လမ်းၼေႃႈ။ ၵူၼ်းမီးၵႃႈႁိုဝ်။ တေႃႈလဵဝ်မီးလၢႆၵေႃႉ။ ႁႃႉ။ ႁႃႉ။ 12။ ဢေႃႈ 12 12။ ဢေႃႈ ၶီႇသင်ႇၶီႇ သွင်ၵေႃႉ။ ဢေႃႈ ၶႃႈ ၶႃႈ မႃးၸဝ်ႉၼႃႇ လုၵ်ႉမႃးလႂ်ၼေႃႈ။ လႆႈၵိၼ် 10 မွင်ယူႇ။ ဢေႃႈ ၶႃႈ ၶႃႈ။ ယႃႇၵႃႇ ယႃႇၵႃႇ ၼင်ႇၵၼ် ဢိၵုသူဝ်ႇ သင်ႇၶေႃး တင်းသဵင်ႈ ၸိူဝ်းၼႆႉ မၼ်းၸိူဝ်းၼႆႉ ၸိူဝ်းၽိုၼ်ၸိူဝ်းၵႃႈ ၸိူဝ်းႁဵတ်းၼႆႉ တႃႇသုၶ ပိသုသင်ႇ။ Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ, na hi jātu gabbhaseyyaṃ punaretīti. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cāyassa mudu anatimānī. Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesu ananujito. Na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu sabbe sattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā, dīghā vā ye mahantā vā majjhimā rassakāṇukathūlā, diṭṭhā vā ye va adiṭṭhā ye ca dūre vasanti avidūre, bhūtā vā sambhavesī vā sabbe sattā bhavantu sukhitattā. မႂ်ႇသုင်ၶႃႈ ၸဝ်ႈၶႃႈ။ မႂ်ႇသုင် ၸဝ်ႈၶႃႈ မိူင်းလႂ်မႃး မိူင်းၶႃႈၼေႃႈ။ ဢေႃႈ မိူင်းတႆးၶႃႈ။ ဢေႃႈၶႃႈ မႃးၼမ်ၶႃႈၼေႃႈ။ ဢေႃႈၶႃႈ မိူင်းပဵင်းလမ်း။ ဢေႃႈၶႃႈ။ ဢၼ်ၼႆႉ ႁဵတ်းၶႅမ်ႉၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ Byārosanā paṭighasanā nānāmānassa dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhaṃ caraṃ nisinno vā sayāno vā yāvatassa vigatamiddho. satim āditeyyabrahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyyaṃ punaretīti. Karaṇīyamatthakusalena yantaṃ santaṃ padaṃ abhisamecca. Sakko ujū ca suhujū ca suvaco cāyassa mudu anatimānī. Santussako ca subharo ca appakicco ca sallahukavutti. Santindriyo ca nipako ca appagabbho kulesu ananujjhito. Na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu sabbe sattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā. Dīghā vā လႆႈပႃးသင်ႇၶႃႇ။ သၢမ်လမ်း ပႃးတင်း ပႃးလမ်းလူင်ၶႃႈယဝ်ႉ။ ပႃးတင်းၵႃးလူင်ၼႃႇ မီး 39၊ 40 ပႃးတင်းၸဝ်ႈသြႃႇ။ ပႃးဝေႇယႃႇဝိတ်ႉသၶႃႈယဝ်ႉ။ ပႃးဝေႇယႃႇဝိတ်ႉသၶႃႈ။ ၵမ်ႈၽွင်ႈၵေႃႈ မႃးထၢၼ်ႇတၢင်း ဢၼ်ပီႈၼွင်ႉ ယၢင်ႇၼႂ်းမိူင်းၵၢဝ်ၶဝ် ၵေႃႈမႃးထၢၼ်ႇတၢင်းၶဝ် မိူဝ်ႈၵႆႈၵႃႈလမ်း မိူင်းၵၢဝ် မႃးၵေႃႈ သူင်ႇမူတ်းယဝ်ႉၶႃႈ။ ဢေႃႈ သမ်ႉ ဢေႃႈ။ ၼႂ်းမိူင်းဢရႆး မီးပၢႆးလွၵ်းလၢႆးဢၼ်လဵဝ် ၵေႃးတမၽြႃးၸဝ်ႈ ၼႄသဵၼ်ႈတၢင်းပၼ်ဝႆႉ။ ၵေႃႉႁၼ်တေယၢင်ႈၸွမ်းပႆ ၵေႃႉဢမ်ႇႁၼ် ႁူႉၵႃႈတီႈယူႇတၼ်း။ ပုတ်ႉထၽႃႇသႃႇ ၵႂႃႇဝတ်ႉၵႂႃႇၵျွင်း ဢဵၼ်ဢၢၼ်းၶႂ်ႈလႆႈၵုသူဝ်ႇ လွင်ႈတၢင်းလီ ၸွင်ႇလႆႈယဝ်ႉႁိုဝ်။ ဢေႃႈ ပုတ်ႉထသႃႇသၼႃႇ တႃႇႁိူဝ်ႈတႃႇႁိူင်း ၸိုင်ၽြႃးၸဝ်ႈသင်ႇပႆသဵၼ်ႈတၢင်းလႂ် ပွင်ႁၼ်တႄႉၵေႃႈ သင်ဢမ်ႇပႆၸွမ်း ၸွင်ႇတေထုၵ်ႇပဵၼ်ပုတ်ႉထၽႃႇသႃႇ။ ယူႇလူၺ်ႈဝူတ်ႈၵၢမ်ႇ ႁင်းၽႂ်ႁင်းမၼ်း ၼႂ်းၸၢတ်ႈၵူၼ်း လူၼ်ႉပႃးတၢင်းၽိတ်းလၢႆလၢႆ လေႃးၽ တေႃးသ ပဵၼ်ဢတ်ႉတလူင်ဝႆႉ။ ၵိလေႇသႃႇ လွင်ႈတၢင်းလူင် ပေႃးဢမ်ႇသူင်ႇလၢင်ႉပႅတ်ႈ ပႆႁၼ်တီႈၵတ်းယဵၼ်။ ပုတ်ႉထၽႃႇသႃႇ ၵႂႃႇဝတ်ႉၵႂႃႇၵျွင်း ဢဵၼ်ဢၢၼ်းၶႂ်ႈလႆႈၵုသူဝ်ႇ လွင်ႈတၢင်းလီ ၸွင်ႇလႆႈယဝ်ႉႁိုဝ်။ ဢေႃႈ ပုတ်ႉထသႃႇသၼႃႇ တႃႇႁိူဝ်ႈတႃႇႁိူင်း ၸိုင်ၽြႃးၸဝ်ႈသင်ႇပႆသဵၼ်ႈတၢင်းလႂ် ပွင်ႁၼ်တႄႉၵေႃႈ သင်ဢမ်ႇပႆၸွမ်း ၸွင်ႇတေထုၵ်ႇပဵၼ်ပုတ်ႉထၽႃႇသႃႇ။ ယူႇလူၺ်ႈဝူတ်ႈၵၢမ်ႇ ႁင်းၽႂ်ႁင်းမၼ်း ၼႂ်းၸၢတ်ႈၵူၼ်း လူၼ်ႉပႃးတၢင်းၽိတ်းလၢႆလၢႆ လေႃးၽ တေႃးသ ပဵၼ်ဢၵုသူဝ်ႇဝႆႉ။ ဢေႃႈ ဢၼ်ၼၼ်ႉ 2 လၢၼ်ႉၼႆႉ လႆႈၶိုၼ်းၵႂႃႇၵေႃႈ 2 လၢၼ်ႉၼႆႉၵေႃႈ 2 လၢၼ်ႉပႅတ်ႇ တၢင်းၵူၼ်းၼႆႉ 80 ၵေႃႈ တၢင်းၵူၼ်း 80 ပုတ်ႉထၽႃႇသႃႇ ၵႂႃႇဝတ်ႉၵႂႃႇၵျွင်း ဢဵၼ်ဢၢၼ်းၶႂ်ႈလႆႈၵုသူဝ်ႇ လွင်ႈတၢင်းလီ ၸွင်ႇလႆႈယဝ်ႉႁိုဝ်။ ဢေႃႈ ပုတ်ႉထသႃႇသၼႃႇ တႃႇႁိူဝ်ႈတႃႇႁိူင်း ၸိုင်ၽြႃးၸဝ်ႈသင်ႇပႆသဵၼ်ႈတၢင်းလႂ် ပွင်ႁၼ်တႄႉၵေႃႈ သင်ဢမ်ႇပႆၸွမ်း ၸွင်ႇတေထုၵ်ႇပဵၼ်ပုတ်ႉထၽႃႇသႃႇ။ တႃႇမႆႈၵူၼ်းမိူင်းဢရႆး မီးပၢႆးလွၵ်းလၢႆး ၵေႃးတမၽြႃးၸဝ်ႈ ၼႄသဵၼ်ႈတၢင်းပၼ်ဝႆႉ။ ၵေႃႉႁၼ်တေယၢင်ႈၸွမ်းပႆ ၵေႃႉဢမ်ႇႁၼ် ႁူႉၵႃႈတီႈယူႇတၼ်း။ ၵေႃးတမၽြႃးၸဝ်ႈ ၼႄသဵၼ်ႈတၢင်းပၼ်ဝႆႉ။ ၵေႃႉႁၼ်တေယၢင်ႈၸွမ်းပႆ ၵေႃႉဢမ်ႇႁၼ် ႁူႉၵႃႈတီႈယူႇတၼ်း။ ၵေႃးတမၽြႃးၸဝ်ႈ ၼႄသဵၼ်ႈတၢင်းပၼ်ဝႆႉ။ ၵေႃႉႁၼ်တေယၢင်ႈၸွမ်းပႆ ၵေႃႉဢမ်ႇႁၼ် ႁူႉၵႃႈတီႈယူႇတၼ်း။ ဒကာမကျတော့ နေရာတည့်တည့်ရှိမယ်၊ ပြန်ပို့မလား။ လိုက်ပို့ပေးမယ်ဗျ။ နော်၊ ဟုတ်ပြီနော်။ ရမယ်၊ ဆင်းလို့ရ။ ဒီကားနဲ့ပဲ အထဲမှာ သွားလိုက်။ ၵျၢမ်းမၢၵ်ႇႁူဝ်ၸႂ် ၵူၼ်းႁဝ်းၵူႈၵေႃႉၼႆႉ ထုၵ်ႇလီလႆႈမီးၸႂ် မဵတ်ႉတႃႇတြႃး။ ယႃႇပေႁဵတ်းၸႂ်ႁုၵ်ႉႁၢႆႉ ယႃႇဝႆႉၸႂ်မိူၵ်ႈလိူင် ဢဝ်တြႃးၶဝ်ႈၼႂ်းၸႂ်။ တီႈၼႂ်းမၢၵ်ႇႁူဝ်ၸႂ် ၵူၼ်းႁဝ်းၵူႈၵေႃႉၼႆႉ လူဝ်ႇမေႃလႆႈမီးၸႂ် ၵရုၼႃႇတြႃး ၶိုၼ်ႈၸွႆႈၸိူဝ်းၶဝ်သၢင်ႈလႄႈ ထုၵ်ႇဢီးလူၶဝ်လူး ႁႂ်ႈတၼ်းလႆႈၵုသူဝ်ႇ။ တီႈလမ်းမၢၵ်ႇႁူဝ်ၸႂ် ၵူၼ်းႁဝ်းၵူႈၵေႃႉၼႆႉ ထုၵ်ႇလီလႆႈမီးၸႂ် မုတိတႃႇတြႃး။ ၼီႇလႃႇၶၢၼ်ႇ တူၼ်ၵမ်း 48 ၵေႃႉ ဢၼ်ႁဵတ်းတီႈၵျွင်းဢွင်ႇပထၢၼ်း ဝဵင်းမိူင်းၼွင်ႁဝ်းၶႃႈၼႆႉ ႁဝ်းၶႃႈႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶဝ်တင်းသဵင်ႈတီႈၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉႁဝ်းၶဝ် မိူဝ်ႈမႃးၵေႃႈႁႂ်ႈသိူဝ်း မိူဝ်ႈမိူဝ်းၵေႃႈႁႂ်ႈမူၼ်ႈ ၵၢင်ၸႂ်လႆႈတဵမ်ထူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၼႆတီႈၶႃႈဢေႃႈ။ တီႈပၢင်ပွႆးလူင်ၼႆႉၼႆၵေႃႈ ႁဝ်းၶႃႈ ႁၢင်ႈႁႅၼ်းဝႆႉ ႁွင်ႈၼႄပိုၼ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉႁဝ်းၶဝ် ႁႂ်ႈလႆႈမီးတၢင်းႁူႉတၢင်းႁၼ်သေဢမ်ႇၵႃး ႁႂ်ႈလႆႈမႃးပၼ်တၢင်းၶႆႈၸႂ် တၢင်းႁၼ်ထိုင်ၼိူဝ်ႁဝ်းၶႃႈၼႆၵေႃႈ ႁပ်ႉႁူမ်ၸူမ်းတွၼ်ႈယူႇတီႈၶႃႈ။ ယွၼ်ႉပိူဝ်ႈၼၼ်လႄႈ ႁႂ်ႈလႆႈဢွၼ်ၵၼ်ၶဝ်ႈမႃးလႄႇၼႂ်းႁွင်ႈၼႄပိုၼ်းႁဝ်းၶႃႈသေ တွၼ်ႈတႃႇပီႈၼွင်ႉႁဝ်းၶဝ် ႁႂ်ႈပေႃးလႆႈႁူႉလႆႈႁၼ်လႆႈလဵပ်ႈႁဵၼ်းၼၼ်ႉၼႆၵေႃႈ ဢၼ်ပဵၼ် ပိုၼ်းၵႅတ်ႇၸဝ်ႈတူၼ်ၶူးလူင် ၸဝ်ႈၶူးမေႃလူင် ပၼ်ႇတိတၸဝ်ႈမိူင်းၼွင် ၶိုင်ပွင်ႁဵတ်းၵၢၼ်မႃးသႃႇသၼႃႇ တင်းၼမ်လႄႈသင် ဢၼ်ပဵၼ် ၸဝ်ႈသြႃႇလူင်ၶဝ် ၸဝ်ႈၼႄတြႃးၶဝ် ပုၵ်ႉၵူဝ်ႇၼႄတြႃးၶဝ် သိုပ်ႇပိုၼ်းၵႅပ်ႈၶဝ်ၼႆၵေႃႈ ႁဝ်းၶႃႈၼႄဝႆႉယူႇတီႈၶႃႈ။ လိူဝ်သေၼၼ်ႉဢမ်ႇၵႃး ဢၼ်ပဵၼ်ၸုမ်းၵေႃးပၵပၢင်ပွႆးၶဝ် ၸုမ်းၵေႃးပၵၵျွင်းၶဝ် ၸုမ်းၵုမ်းထိင်းယေႃးၵီႇၶဝ်လႄႈသင် ဢိၵ်ႇပႃး ႁၢင်ႈၵျွင်း မင်ႇၵလႃႇယၢၼ်ႇဢွင်ႇ ဝဵင်းမိူင်းၼွင်လႄႈ ၸရွပ်ႈသႃလႃး တႄႇၵႂႃႇၸိူဝ်းၼၼ်ႉ မိူၼ်ၼင်ႇၼင်ႇႁၢင်ႈၽူင်ၸၢၼ်ႇ ႁၢင်ႈမိူၼ်ၽူင်ၸၢၼ်ႇငႄႈၼၼ်ႉၼႆၵေႃႈ ႁဝ်းၶႃႈလႆႈၼႄဝႆႉတမ်းဝႆႉယူႇတီႈၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၼွင်ႉပီႈႁဝ်းၶဝ် ႁႂ်ႈပေႃးလႆႈႁူႉလႆႈႁၼ်လႄႈ ဢွၼ်ၵၼ်ၶဝ်ႈမႃးယႂ်ႇၼမ်သေၵမ်းတီႈၶႃႈ မႃးလဵပ်ႈႁဵၼ်းယႂ်ႇၼမ်သေၵမ်းတီႈၶႃႈ။ လိူဝ်သေၼၼ်ႉၵေႃႈ ဢၼ်ပဵၼ်ၶႅပ်းႁၢင်ႈ ထၢတ်ႈၵွင်းမူးၼႂ်းမိူင်းတႆးႁဝ်းၶႃႈ သေဢမ်ႇၵႃး ၼႂ်းမိူင်းထႆး ၼႂ်းမိူင်းၶႄႇၼႆၵေႃႈ ႁဝ်းၶႃႈလႆႈယၢင်ႈဝႆႉယူႇတီႈၶႃႈ။ လိူဝ်သေၼၼ်ႉၵေႃႈ ဢၼ်ပဵၼ်ၶႅပ်းႁၢင်ႈၸဝ်ႈၾႃႉၼႆၵေႃႈ ႁဝ်းၶႃႈလႆႈၼႄဝႆႉယူႇတီႈၶႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၼွင်ႉပီႈႁဝ်းၶဝ် ႁႂ်ႈလႆႈဢွၼ်ၵၼ်မႃးလဵပ်ႈႁဵၼ်းသေၵမ်းတီႈၶႃႈ။ Karaṇīyamatthakusalena yantaṃ santaṃ padaṃ abhisamecca. Sakko ujū ca suhujū ca suvaco cāyassa mudu anatimānī. Santussako ca subharo ca appakicco ca sallahukavutti. Santindriyo ca nipako ca appagabbho kulesu ananujito. Na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu sabbe sattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā. Dīghā vā ye mahantā vā majjhimā rassakāṇukathūlā. Diṭṭhā vā ye va adiṭṭhā ye ca dūre vasanti avidūre. မႂ်ႇသုင်ၶႃႈ ပီႈဢၢႆႈ။ ဢေႃႈ မႂ်ႇသုင်ၶႃႈ ၼွင်ႉၸၢႆး။ ဢေႃႈၶႃႈ ၸိုဝ်ႈဝႃႈ ႁူႉၶႃႈၼေႃႈ ပီႈဢၢႆႈၼေႃႈ။ ဢေႃႈ ၸိုဝ်ႈၶွင်ဝႃႈ လုင်းၸၢႆးသူၼ်ယုၵ်ႉၼႄႇ။ ဢေႃႈၶႃႈ ယူႇတီႈလႂ်ႁူႉၶႃႈ။ ဢေႃႈ ယူႇတီႈမိူင်းပၢင်လူင်။ ဢေႃႈၶႃႈ ၼႂ်းပၢင်ပွႆးၼႆႉ လႆႈႁပ်ႉဝႆႉ ပုၼ်ႈၽွၼ်းဢီႈသင်ႁူႉၶႃႈၼေႃႈ။ ဢေႃႈ ၼႂ်းပၢင်ပွႆးၼႆႉ လႆႈႁပ်ႉဝႆႉ ၽၢႆႇႁွင်ႈၼႄပိုၼ်းၼႄၼေႃႈ။ ဢေႃႈၶႃႈ ဢေႃႈၶႃႈ။ ယွၼ်ႉပိူဝ်ႈဝႃႈၼေႃႈ ႁဝ်းမီး တၢင်းသုၼ်ႇလႆႈသုၼ်ႇပဵၼ် ယူႇတီႈ ၶေႃႈၵႂၢမ်းၸဝ်ႈသြႃႇ သီႇႁႃႉမိူင်းၼွင်ၶဝ်သေယဝ်ႉလႄႈၼႆလႄႈ ႁႂ်ႈလႆႈမႃးၸွႆႈတီႈပၢင်ပွႆးၼႆလႄႈ မီးသုၼ်ႇလႆႈမႃးၸွႆႈတီႈပၢင်ပွႆးၼႆႉၵေႃႈ ႁူမ်ၸူမ်းတႄႉတႄႉၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်ဢၼ်လီ ၵၢၼ်ၸွႆႈထႅမ်ပၢင်ပွႆးၼႆလႄႈ ၵၢၼ်ၸေႇတၼႃႇ ၵၢၼ်လႆႈၵုသူဝ်ႇၼႆလႄႈ ဢၼ်ၼႆႉၵေႃႈ ယူႇတီႈ လုင်းႁဝ်းတႄႉၵေႃႈ ပဵၼ်ႁူမ်ၸူမ်းတႄႉတႄႉၼႆၶႃႈ။ ပေႃးတေမႃးတူၺ်းတီႈပၢင်ပွႆးမိူင်းၼွင်ၼႆႉၼႆၵေႃႈ ပဵၼ်ဢၼ်မီးႁႅင်းၸႂ်တႄႉတႄႉ ႁဵတ်းသင်လႄႈဝႃႈၼၼ်ၼႆ ပေႃးမႃးတူၺ်းႁႅင်းၾႆးၼႆၵေႃႈ လႆႈတဵမ်ထူၼ်ႈ ၼမ်ႉၼႆၵေႃႈ သမ်ႉမီးတဵမ်ထူၼ်ႈ ပေႃးဝႃႈမႃးတူၺ်းႁွင်ႈၼႄပိုၼ်းၼႆၵေႃႈ သမ်ႉပဵၼ်ဢၼ်ၵႂၢင်ႈၶႂၢင်တႄႉတႄႉ။ ပေႃးတေမႃးတူၺ်းဢၼ်လၢႆးႁၢင်ႈႁႅၼ်း ပတႃႇပၢင်ၵုမ် ၺီႇလႃႇၶၢၼ်ႇ တီႈၼိူဝ်ၵျွင်းၼႆၵေႃႈ သမ်ႉပဵၼ်ဢၼ်ႁၢင်ႈလီသၢင်ႇထုၵ်ႇတႄႉတႄႉ ၶႅမ်ႉတႄႉတႄႉၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ပီႈၼွင်ႉဢၼ်မႃးပွႆးတင်းၼမ်ၼႆႉၵေႃႈ တေႁူမ်ၸူမ်းၸွမ်း ပီႈၼွင်ႉ ၸိူဝ်းဢၼ်ႁၢင်ႈႁႅၼ်းပၢင်ပွႆးတင်းသဵင်ႈၼၼ်ႉၵၼ်ၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ဢၼ်ပၢင်ပွႆးတေႁႂ်ႈႁၢင်ႈလီၼၼ်ႉၼႆၵေႃႈ မၼ်းယူႇတီႈ သြႃႇလႄႈတၵႃႇ ဢွမ်ႇလွမ်ႉၽွမ်ႉၵၼ်ၼၼ်ႉၶႃႈၼေႃႈ။ မိူၼ်ၼင်ႇၼင်ႇ ၸုမ်းၵေႃႉပၵ ၵေႃႉပၵၶဝ် ပၢင်ပွႆးၶဝ်ၼႆၵေႃႈ ၶဝ်ၵေႃႈၶတ်းၸႂ်သႂ်ႇႁႅင်းသေလႄႈ သၽေႃး ဢမ်ႇလႆႈယူႇလႆႈသဝ်းၼႆ ဢွၼ်ၵၼ်တူင်ႉတူင်ႉတဵင်ႈတဵင်ႈ လႆႈႁၼ်ၸိူင်ႉၼၼ်ၼႆၵေႃႈ လႆႈႁူမ်ၸူမ်းၸွမ်းၶဝ်ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပၢင်ပွႆးၼႆႉ မၼ်းပဵၼ်ပၢင်ပွႆးမိူင်းၼွင်သေတႃႉၼႆၵေႃႈ ပေႃးယူႇတီႈ လုင်းတူၺ်းတႄႉၵေႃႈ မၼ်းပဵၼ်ပၢင်ပွႆး တႃႇ ၽႃႇသႃႇႁဝ်း တႃႇၸိူဝ်ႉၶိူဝ်းႁဝ်းၼႃႇ လွင်ႈဢွမ်ႇလွမ်ႉၽွမ်ႉၵၼ်လႄႈ သွင်လွင်ႈၵၢၼ် ပရိယတ်ႉ ပတိပတ်ႉ ၸိူဝ်းၼႆႉၼႆႉ မၼ်းၶဝ်ႈႁႃၵၼ် လူင်ႇလႆ တင်းႁူႉတင်းႁၼ်ၵၼ် ၼႆၼႆႉ ပဵၼ်ဢၼ်ႁူမ်ၸူမ်းၼိူဝ် ဢၼ်ပီႈၼွင်ႉမႃးပွႆးႁဝ်းၶဝ် ႁူမ်ၸူမ်းၸွမ်းဢၼ်ၸဝ်ႈသင်ႇၶႃႇ ဢၼ်ၶပ်းၶိုင် ပွင်ပဵၼ်ပၢင်ပွႆးၸိူဝ်းၼႆႉတႄႉတႄႉဝႃႈ ဢိၵ်ႇပႃး သြႃႇသီႇႁႃႉမိူင်းၼွင်ႁဝ်းၼႆႉၵေႃႈ ႁူမ်ၸူမ်းၼိူဝ်ၸဝ်ႈတႄႉတႄႉၶႃႈၼေႃႈ။ Buddha sambhavesi vā sabbe sattā bhavantu sukhitattā. Na paro paraṃ nikubbetha nātimaññetha katthaci naṃ kañci. Byārosanā paṭighasanā nānāmanassa dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe. Evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhaṃ caraṃ nisinno vā sayāno vā yāvatassa vigatamiddho. Etaṃ satiṃ adhiṭṭheyya brahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyyaṃ punaretīti. Karaṇīyamatthakusalena yantaṃ santaṃ padaṃ abhisamecca. Sakko ujū ca suhujū ca suvaco cāyassa mudu anatimānī. Santussako sakko ca subharo ca appakicco ca sallahukavutti. Santindriyo ca nipako ca appagabbho kulesu ananucito. Na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu sabbe sattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā. Dīghā vā ye mahantā vā majjhimā rassakāṇukathūlā. Diṭṭhā vā ye vā adiṭṭhā ye ca dūre vasanti avidūre. Bhūtā vā sambhavesī vā sabbe sattā bhavantu sukhitattā. Na paro paraṃ nikubbetha nātimaññetha katthaci naṃ kañci. Byārosanā paṭighasanā nānāmanassa dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe. Evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhaṃ caraṃ nisinno vā sayāno vā yāvatassa vigatamiddho. Etaṃ satiṃ adhiṭṭheyya brahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyyaṃ punaretīti. Karaṇīyamatthakusalena yantaṃ santaṃ padaṃ abhisamecca. Sakko ujū ca suhujū ca suvaco cāyassa mudu anatimānī. Santussako ca ဢမ်ႇၸႂ်ႈၶဝ်တေၶပ်ႉတီႈလူႇတၢၼ်းၼႆႉ ဢဝ်မႃးႁဵတ်းၼၼ်ၼႃႇ တင်းၽၵ်းၵွပ်ႈလႅပ်ႈၸိူဝ်းၼႆႉၵေႃႈ မႃးသိုပ်ႇတမ်းမၼ်းၼႃႇ။ ဢေႃႈၶႃႈ ၶႃႈ တေႃႈလဵဝ်ၼႆႉ ၶဝ်ပဵၼ်ၽူႈၶွင်ၼႆႉၼႃႇ ၶဝ်ပဵၼ်ၽႂ်ၶွင်ၶဝ်ၼေႃႈ။ တူဝ်မႃးၵမ်းၼႆႉ မၼ်းၸဝ်ႈၼႆႉၶပ်ႉၼႆႉ မၼ်းၸဝ်ႈလူဝ်ႇၼႆႉ ၵႃႈတီႈႁွင်ႈၼႆႉ ပိုၼ်းၼႃႇ ၵေႃႈ တႃႇတေၽုၺ်ႇပၢႆႉၵေႃႈ လူဝ်ႇၵႂႃႇႁဵတ်းၼႃႇ။ Karaṇīyamatthakusalena yantaṃ santaṃ padaṃ ပဵၼ် 75 ၼီႈ လိူၼ် 3 လွင်ႈလႆႈ 14 ဝၼ်း လိူၼ် 3 လပ်းၶႃႈ။ ၵွပ်ႈပိူဝ်ႈၼႆၶႃႈ မိူဝ်ႈၼႆႉႁဝ်းၶႃႈ တေဢဝ်ႁဵတ်းတီႈမၢႆတွင်း ၶႅပ်းမႂ်ယွင်ႈပုင်ႇ ၸဝ်ႈၼႃႈႁဝ်းၶဝ် တိုၵ်ႉၵမ်ႇမထၢၼ်း ၸွမ်ၸႅင်ႈ ဝဵင်းၵဵင်းတုင် လႆႈမႃးလူႇတၢၼ်း တီႈၼႂ်းပၢင်ပွႆးလူင် မႁႃႇသတိပထၢၼ်ႇ ၺီႇလႃႇၶၢၼ်ႇ 48 ပွၵ်ႈ တီႈႁဝ်းၶႃႈ ဝဵင်းၶမ်း ၸႄႈမိူင်းၼွင်ၼႆႉ ၼႆႉမႅၼ်ႈၵႂႃႇ ငိုၼ်း 2,520,000 တဵမ်တဵမ်ယူႇယဝ်ႉတီႈၶႃႈဢေႃႈ။ ၼႆႉၵေႃႈ တင်းသူႁဝ်းၶႃႈ ၵူႈၵေႃႉၵူႈၵူၼ်း ႁႂ်ႈပဵၼ် တႃႇၼသႃႇ မျၢတ်ႈထွတ်ႈ ႁွတ်ႈထိုင်မိူင်းၶမ်း မႁႃႇၼိပ်ႉပၢၼ်ႇသေၵမ်းၶႃႈ။ သႃႇထု သႃႇထု သႃႇထုၶႃႈ။ Ye keci pāṇa bhūtatthi tassa vā thāvarā vā anavasesā. Dīghā vā ye mahantā vā majjhimā rassakāṇukathūlā. Diṭṭhā vā ye va adiṭṭhā ye ca dūre vasanti avidūre. Bhūtā vā sambhavesī vā sabbe sattā bhavantu sukhitattā. Na paro paraṃ nikubbetha nātimaññetha katthaci naṃ kañci. Byārosanā paṭighasanā nānāmanassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe. Evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhaṃ caraṃ nisinno vā sayāno vā yāvatassa vigatamiddho. Etaṃ satimadhiṭṭheyya brahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyyaṃ Karaṇīyamatthakusalena yantaṃ santaṃ padaṃ abhisamecca. Sakko ujū ca suhujū ca suvaco cāyassa mudu anatimānī. Santussako ca subharo ca appakicco ca sallahukavutti. Santindriyo ca nipako ca appagabbho kulesu ananujjhito. Na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu sabbe sattā bhavantu sukhitattā. Ye keci pāṇabhūtatthi tasā vā thāvarā vā diṭṭhā ye ca dūre vasanti avidūre. Bhūtā vā sambhavesī vā sabbe sattā bhavantu sukhitattā. Na paro paraṃ nikubbetha nātimaññetha katthaci naṃ kañci. Byārosanā paṭighasanā na manassa dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe. Evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhaṃ caraṃ nisinno vā sayāno vā yāvatassa vigatamiddho. Etaṃ satiṃ adhiṭṭheyya brahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyyaṃ santaṃ padaṃ abhisamecca. Sakko ujū ca suhujū ca suvaco cāyāsa mudu anatimānī. Santussako ca subharo ca appakicco ca sallahukavutti. Santindriyo ca nipako ca appagabbho kulesu ananujjhito. Na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu sabbe sattā bhavantu sukhitattā. Ye keci pāṇabhūtatthi tasā vā